တူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူၼ်ၵဝ်ႇၼႆႉၶႃႈၼေႃႈ မိူဝ်ႈၼႆႉၵေႃႈ မႃးထူပ်းၺႃးၶႃႈႁဝ်းထႅင်ႈၼႆႉၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးသွၼ်တႅမ်ႈလိၵ်ႈထႆးၵၼ်ထႅင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထိုင်တွၼ်ႈၽိုၵ်းတႅမ်ႈ 4 ၼႆႉၶႃႈၼေႃႈ။ လႆႈမႃးပဵၼ် ဝီႇတီႇဢူဝ်ႇထီႉ 4 ယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တွၼ်ႈၵၢၼ်ၸႂ်ႉ သရဢေ သရဢႄ ၼႆႉၶႃႈၼေႃႈ။ ယဝ်ႉၵေႃႈ တေမီး ဢေတၢင်ႇ ဢႄတၢင်ႇ ၼႆႉ မၼ်းတေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈမႃးတူၺ်းၵၼ်ၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေမေႃဝႆးၼၼ်ႉၼႆႉၶႃႈၼႃႇ ယႃႇလိုမ်းတူၺ်းၵၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၶဝ်ႈမႃးမႂ်ႇမႂ်ႇ မႃးတိုၵ်ႉမႃးတူၺ်းမႂ်ႇမႂ်ႇၼႆၵေႃႈ ယႃႇလိုမ်း ၵႂႃႇတူၺ်း တႄႇငဝ်ႈမၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ၶွမ်းမႅၼ်ႉထၢမ်တီႈတၢင်းတႂ်ႈဝီႇတီႇဢူဝ်ႇလႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီး သရဢေ ၼႆႉၶႃႈၼေႃႈ။ သရဢေ ၼႆႉၶႃႈ ႁဝ်းၶႃႈတေမီး ၶႃႈႁဝ်းတေမႃးၼႄသွင်တူဝ်ၼႆႉၶႃႈၼေႃႈ။ သရဢေ တူဝ်ၼႆႉၶႃႈၼႃႇ သရဢေ ၼႆႉၶႃႈၼေႃႈ ပဵၼ်လိၵ်ႈထႆးၼႆႉၶႃႈ။ ၵႂၢမ်းတႆးၵေႃႈ ပဵၼ်သရဢေ မိူၼ်ၵၼ်ၼႆႉၶႃႈၼေႃႈ။ ဢေႃႈ ဢေသႂ်ႇၼႆႉၶႃႈ ပဵၼ်ဢေသႂ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဢေသႂ်ႇ ယဝ်ႉၵေႃႈ တေမီးဢေတၢင်ႇၼႆႉၶႃႈၼႃႇ။ ဢေႃႈၶႃႈ မၼ်းတေတၢင်ႇၸိူင်ႉႁိုဝ်ၼႆ မၼ်းၸိူင်ႉၼႆၼႆႉၶႃႈၼေႃႈ။ ဢေသႂ်ႇ ဢ ဢေ ၼႆႉ ပေႃးႁဝ်းၶႃႈတႅမ်ႈ ဢေ ၼႆႉၵေႃႈ မၼ်းၵေႃႈတေပဵၼ် ဢေသႂ်ႇ ဢေႃဢၢင်ႇ ၼႆႉၶႃႈၼေႃႈ။ ဢေႃ ဢေ ဢေ ၼႆႉၶႃႈၼေႃႈ။ တေႁွင်ႉ ဢေႃဢၢင်ႇ ၼႆႉ ဢွၼ်တၢင်းၼႆႉၶႃႈၼေႃႈ။ ဢေႃ ယဝ်ႉၵေႃႈ ဢေ ဢေ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢေသႂ်ႇ ဢ ဢေ ၼႆႉၵေႃႈ ပဵၼ်ၵႂၢမ်းထႆး ၼႆႉၵေႃႈ တေဝႃႈ ဢေႃ ဢေ ဢေ ၼႆႉၶႃႈ။ သင်ၸိူဝ်ႉဝႃႈ ဢၼ်ၼႆႉ ပေႃးႁဝ်းၶႃႈသႂ်ႇတၢင်းၼႃႈမၼ်း ၸိူင်ႉၼႆလၢႆလၢႆၼႆႉၶႃႈၼေႃႈ မၼ်းတေပဵၼ် ဢေသႂ်ႇ ၼႆႉၶႃႈၼႃႇ။ သင်ၸိူဝ်ႉဝႃႈ လိၵ်ႈထႆးၼႆႉၼႆႉၶႃႈၼႃႇ ပေႃးႁဝ်းၶႃႈၶႂ်ႈတႅမ်ႈဝႃႈ ဢဵၼ် ၼႆႉ ဢဝ်မႃးၼႃႈၽႅတ်ႈ ဢဝ် ဢေ ၼႆႉၵႂႃႇသႂ်ႇတၢင်းၼိူဝ်ၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးသႂ်ႇၸိူင်ႉၼႆၼႆႉ မၼ်းတေပဵၼ် ပေႃးဝႃႈမီးတူဝ်ၽႅတ်ႈတၢင်းလင်မၼ်းၼႆႉၶႃႈၼေႃႈ မိူၼ်ၸိူင်ႉၼင်ႇ ပေႃးဝႃႈမၼ်းမီးလၢႆလၢႆၸိူင်ႉၼႆၼႆႉ မီးတူဝ်ၽႅတ်ႈဢီႈသင်တၢင်းလင်ၼႆၼႆႉ တေပဵၼ် ဢေသႂ်ႇ ၼႆႉၶႃႈၼႃႇ။ သင်ၸိူဝ်ႉဝႃႈမၼ်းမီးတူဝ်ၽႅတ်ႈတၢင်းလင် မိူၼ်ၸိူင်ႉၼင်ႇ ၼေႃ ၼႃႉ ၸိူင်ႉၼႆ ယဝ်ႉၵေႃႈ ဢၼ်ၼႆႉတေပဵၼ် ၼေႃၼူ ၼႆၼၼ်ႉၶႃႈၼႃႇ။ ၼေႃၼူ တၢင်းလင်ၼႆႉ မၼ်းတေမႃးပဵၼ် တူဝ်သၢတ်ႈမၼ်းတၢင်းလင်ၼႆႉၶႃႈၼေႃႈ။ ၵေႃႈတေလႆႈဢၢၼ်ႇဝႃႈ ဢႃႉ ၼႆႉၶႃႈၼေႃႈ။ ယဝ်ႉၵေႃႈ ဢေတၢင်ႇ တီႈၼႆႈၼႆႉၶႃႈ။ ယဝ်ႉၵေႃႈ ၼႃႉၽႅတ်ႈ ၼႆ တီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ဢေတူဝ်ၼႆႉ တေၶိုၼ်ႈမႃး ဢေတူဝ်ၼႆႉ တေၶိုၼ်ႈမႃးယူႇတၢင်းၼိူဝ်မၼ်း ၸိူင်ႉၼႆၵမ်းသိုဝ်ႈၼႆႉၶႃႈၼေႃႈ။ တေမႃးယူႇတၢင်းၼိူဝ်ၼႆႉၼႆႉၶႃႈ။ တေပဵၼ် ဢႃႉ ၼႆႉၶႃႈ။ ယဝ်ႉၵေႃႈ ဢေတၢင်ႇ ၼႃႉၽႅတ်ႈ ဢဵၼ် ၼႆႉၶႃႈၼေႃႈ။ မၼ်းၵေႃႈတေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ဢၼ်လႆႈဝႃႈ ဢေသႂ်ႇ ဢၼ်ၼႆႉ တေမႃးယူႇတၢင်းၼိူဝ် ဢေႃဢၢင်ႇ ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပွင်ႇၸႂ်ၵႂႃႇၸိူင်ႉၼၼ်ၼႆႉၶႃႈၼေႃႈ။ ဢဝ်မႃးတႅၵ်ႈၼိူင်းၵပ်းလိၵ်ႈတႆးႁဝ်း မၼ်းၵေႃႈတေပဵၼ်ၸိူင်ႉၼႆၼႆႉၶႃႈ။ ယဝ်ႉၵေႃႈ တေပဵၼ်ဢၼ်ၼႆႉၼႆႉၶႃႈၼေႃႈ။ ဢေသႂ်ႇ မ ၸမ်ႈၼႃႈ မေး ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မေး ၼႆႉ ဢၼ်ၼႆႉၼႆႉၵေႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်သဵင်တႅမ်ႇၼႆႉၶႃႈၼေႃႈ။ မေႃးမႃႉၼႆႉ မၼ်းတေယူႇၼႂ်း ဢၼ်ပဵၼ်သဵင်တႅမ်ႇၼႆႉၶႃႈၼေႃႈ။ မၼ်းတေဝႃႈ ဢေသႂ်ႇ မ ဢႃ ၸမ်ႈၼႃႈ မေႃး ၼႆႉ မၼ်းပႃးသဵင်ၸမ်ႈၼႃႈၼႆႉၶႃႈၼေႃႈ။ ၸိုဝ်ႈမၼ်းဝႃႈ မေႃးမႃႉၼႆႉၶႃႈ။ မၼ်းပဵၼ်ၸမ်ႈၼႃႈ ၵေႃႈလႄႈ သဵင်မၼ်းၵေႃႈ လႆႈဢွၵ်ႇမႃးပႃးၸမ်ႈၼႃႈၼႆႉၶႃႈ။ ဢေသႂ်ႇ မ ၸမ်ႈၼႃႈ မေး ၼႆႉၶႃႈၼေႃႈ။ လိၵ်ႈထႆးၼႆႉ မၼ်းတေဢမ်ႇမီးၸမ်ႈၼႃႈၶႃႈၼႃႇ။ ႁဝ်းၶႃႈၵေႃႈ ဢွၵ်ႇၵႂႃႇၸွမ်းၸိူင်ႉၼၼ်ၼႆႉၶႃႈၼေႃႈ။ ဢွၵ်ႇၵႂႃႇၸွမ်းၸိုဝ်ႈမၼ်းၶႃႈၼႃႇ။ မေႃး ၼႆႉၵေႃႈ တေပဵၼ် မေး ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉပဵၼ် ဢေ ၼႆႉ ပဵၼ် ဢေႃဢၢင်ႇၼႆႉၶႃႈ။ ဢေႃဢၢင်ႇၼႆႉ မၼ်းပႃးသဵင်ၸမ်ႈၼႃႈ ယွၼ်ႉပိူဝ်ႈၼၼ်လႄႈ မၼ်းတေဢမ်ႇလႆႈဝႃႈပဵၼ် ဢေ ၼႆႉၶႃႈၼေႃႈ။ ၵႂၢမ်းထႆးၼႆႉ တေဢမ်ႇမီးၸိုဝ်ႈ တေဢမ်ႇမီးဝႃႈ ဢေၼၼ်ႉ ဢေၼႆႉၼႆႉ မိူၼ်ၸိူင်ႉၵႂၢမ်းတႆးႁဝ်း မၼ်းတေဢမ်ႇမီးၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈဢဝ် ၸိူင်ႉၼႆၼႆႉၶႃႈၼေႃႈ။ မိူၼ်ၸိူင်ႉၶဝ်ႈမႃးသၢမ်တူဝ် ၸိူင်ႉၼႆၼႆႉၶႃႈၼေႃႈ။ မၼ်းမီး ဝ ၽႅတ်ႈတၢင်းလင်မၼ်းၼႆႉၶႃႈၼႃႇ။ ဢဝ် ဝ မႃးၽႅတ်ႈထႅင်ႈတၢင်းလင်ၼႆႉၵေႃႈ တေပဵၼ် ဢေသႂ်ႇ ဢၼ်ၼႆႉၼႆႉ တေၶိုၼ်ႈမႃးယူႇတၢင်းၼိူဝ် မေႃးမႃႉ ၼႆႉၵမ်းသိုဝ်ႈၼႆႉၶႃႈၼေႃႈ။ ၵေႃႈတေပဵၼ် မိူၼ်ၸိူင်ႉၼင်ႇတူဝ်ၼႆႉၼႆႉၶႃႈၼေႃႈ။ မ ဢေတၢင်ႇ ဝ ၽႅတ်ႈ ၸမ်ႈၼႃႈ မဵဝ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် မဵဝ်း ၼႆႉၶႃႈၼေႃႈ။ တေဢွၵ်ႇသဵင်ဝႃႈ မဵဝ်း ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တီႈၼႆႈၼႆႉ ႁဝ်းၶႃႈတေသႂ်ႇပဵၼ် လေႃးလိင်း ၼႆႉၵေႃႈ တေဝႃႈပဵၼ် လဵဝ် ၼႆႉၶႃႈၼေႃႈ။ လဵဝ် ၼႆႉၶႃႈ။ ပေႃးဝႃႈ လဵဝ် ၼႆႉ လဵဝ် ၼႆႉ ၼႂ်းၵႂၢမ်းထႆးၼႆႉ မၼ်းတေဢမ်ႇၸႂ်ႈၵႂၢမ်းလီၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ဢၢႆႈလဵဝ်ၼႆႉ ၼႆႉ မိူၼ်ၸိူင်ႉဝႃႈ ၸိူင်ႉၼႆၼႆႉ မၼ်းတေဝႃႈ ပဵၼ်ၵူၼ်းတီႈဢမ်ႇလီၼၼ်ႉၶႃႈၼႃႇ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈဢဝ် တီႈၼႆႈၼႆႉ ဢဝ် လေႃး ရိူဝ်း သႂ်ႇ ဢၼ်ၼႆႉၵေႃႈ တေပဵၼ် လဵဝ် ၼႆႉၶႃႈၼေႃႈ။ ဢၼ်ၼႆႉ လဵဝ် ၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈသႂ်ႇ မေႃးမႃႉ ၶိုၼ်း ၼႆႉၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈတေဢဝ် လ သႂ်ႇၼႆၵေႃႈ တီႈၼႆႈၼႆႉ လႄး ၼႆႉၶႃႈၼေႃႈ။ ဢေသႂ်ႇ လ ၸမ်ႈၼႃႈ လႄး ၼႆႉ ဢၼ်ၼႆႉၵေႃႈ ပဵၼ်သဵင်တႅမ်ႇမိူၼ်ၵၼ်ၼႆႉၶႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈတေပဵၼ် ပႃးၸမ်ႈၼႃႈၼႆႉၶႃႈၼေႃႈ။ ဢေသႂ်ႇ လ ၸမ်ႈၼႃႈ လႄး ၼႆႉၶႃႈၼေႃႈ။ သႂ်ႇ ဢေသႂ်ႇ လၢႆလၢႆ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် သႂ်ႇတီႈၼႆႈပဵၼ် ၶႃႉၼႆႉၵေႃႈ တေပဵၼ် K ၼႆၶႃႈၼေႃႈ။ ဢီႈသႂ်ႇၶႃႉ ၸၼ်ႉၼႃႈ K ၼႆၶႃႈ။ မၼ်းၵေႃႈတေဢွၵ်ႇသဵင်ၸိူင်ႉၼၼ်ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေပဵၼ် ၶဵဝ်ၼႆၶႃႈၼေႃႈ။ သင်ၸိူဝ်ႉႁဝ်းၶႃႈၶႂ်ႈတႅမ်ႈဝႃႈပဵၼ် ၶဵဝ်ၼႆၶႃႈၼေႃႈ။ ၶဵဝ်ၼႆႉ ၵႂၢမ်းတႆးႁဝ်းတေတႅမ်ႈ ၶႃႉ ဢေ တၢင်ႇ ဝႃႉၽႅတ်ႈ ၸၼ်ႉၼႃႈ ၶဵဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈသႂ်ႇ ဢေ သႂ်ႇ ၶေႃးၶႂၢႆးၼႆၶႃႈၼေႃႈ။ သႂ်ႇတၢင်းၼႆႈၼႆၶႃႈၼႃႇ။ ၶေႃးၶႂၢႆး ၶႃႉ ယဝ်ႉၵေႃႈမႃးသႂ်ႇ ဢေ တၢင်ႇ မၼ်းပဵၼ် ဢေ ၼႆႉ သရဢေ ၼႆၶႃႈ။ ယဝ်ႉၵေႃႈဢဝ် ဝေႃးဝႅၼ် တၢင်းၼႃႈၼႆၶႃႈ ဝႃႉၽႅတ်ႈ ၼႆၶႃႈၼေႃႈ။ ဢဝ်ဝႃႉမႃးၽႅတ်ႈတၢင်းၼႆႈၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈတေဢွၵ်ႇသဵင်ဝႃႈ ၶဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈမီးသွင်တူဝ်ၼႆလႄႈ မၼ်းတေပဵၼ် ဢေသႂ်ႇၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈမီးသၢမ်တူဝ်ၶိုၼ်ႈမႃး မီးဢၼ်ၽႅတ်ႈတၢင်းလင်မၼ်း မီးတူဝ်ဢၵ်ႉသွၼ်တီႈဢၼ်တေသတ်းတၢင်းလင်ၼၼ်ႉၼႆၵေႃႈ တေပဵၼ် ဢေ ဢၼ်ၼႆႉတေၶိုၼ်ႈမႃးယူႇတၢင်းၼိူဝ်သေ တေပဵၼ် ဢေတၢင်ႇၼႆၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇၼၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ၶဝ်ႈမႃးတီႈ ပဵၼ်သရဢႄၼႆၵေႃႈ တေမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈပီႈၼွင်ႉၶဝ်မႃးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉပဵၼ် သရဢႄၼႆၶႃႈၼေႃႈ။ သရဢႄၼႆၵေႃႈ မၼ်းၵေႃႈဢမ်ႇပိူင်ႈသင်ၵၼ်ၼႆၶႃႈၼေႃႈ။ မၼ်းၵေႃႈမီးသွင်ဢၼ်ၼႆၶႃႈ။ မိူဝ်ႈၵႆႈပဵၼ် ဢေသႂ်ႇၼႆ တေမီးဢၼ်လဵဝ်၊ ဢၼ်ၼႆႉ ဢႄသႂ်ႇၼႆ တေမီးသွင်ဢၼ်ၼႆၶႃႈ။ ၵေႃႈမၼ်းပဵၼ်တင်း ဢႄသႂ်ႇ ယဝ်ႉၵေႃႈ ဢႄတၢင်ႇ မိူၼ်ၵၼ်ၼႆၶႃႈၼေႃႈ။ မိူၼ်သရဢေ မိူဝ်ႈၵႆႈၼၼ်ႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေသႂ်ႇ ဢႃႉ ဢႄ ၼႆၶႃႈၼေႃႈ။ ဢေသႂ်ႇ ဢႃႉ ဢႄ ၼႆ ႁဝ်းၶႃႈၵေႃႈပဵၼ် ဢႄသႂ်ႇ ဢႃႉ ဢႄ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ဢႄ ၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈႁဝ်းၶႃႈ တူၺ်းမီးသၢမ်တူဝ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မၼ်းမီးၼႃႉၽႅတ်ႈတၢင်းလင်မၼ်းယူႇၸိူင်ႉၼႆၼႆၵေႃႈ ဢၼ်ပဵၼ် ဢႄ တၢင်းၼႃႈၼႆႉ တေမႃးယူႇတၢင်းၼိူဝ် ဢေႃးဢၢင်ႇ ၼႆၵမ်းသိုဝ်ႈၼႆၶႃႈ။ မၼ်းၵေႃႈတေပဵၼ် ဢႃႉ ဢႄတၢင်ႇ ၼႃႉၽႅတ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢႅၼ် ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈသႂ်ႇတူၼ်းသဵင်မၼ်းၼႆၵေႃႈ ၸင်ႇလႆႈသႂ်ႇတီႈလင်ၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈ တေမႃးထႅင်ႈၶလိပ်ႉမႂ်ႇမႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈသႂ်ႇၼႆ တေႁဵတ်းၼႄ တူဝ်ပုင်တႅၵ်ႈမၼ်း ႁႂ်ႈတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ သင်ၸိူဝ်ႉဝႃႈ သႂ်ႇမႆႉဢဵၵ်ႇတၢင်းၼိူဝ်ၼႆၶႃႈၼႃႇ။ သင်ၸိူဝ်ႉဝႃႈ သႂ်ႇမႆႉဢဵၵ်ႇတၢင်းၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ဢေသႂ်ႇ ဢႅၼ် ၼႆၶႃႈ။ ပေႃးဝႃႈ ဢမ်ႇပႃးသႂ်ႇ ဢႅၼ် ၼႆ သႂ်ႇမႆႉဢဵၵ်ႇ မၼ်းတေပဵၼ် ဢႅၼ် ၼႆၶႃႈၼေႃႈ။ ပေႃးပဵၼ်သႂ်ႇၸိူင်ႉၼၼ်လႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် တေတႅမ်ႈမႃး ၶႄ ၼႆၶႃႈၼေႃႈ။ ဢေသႂ်ႇ ၶႃႉ ၶႄ ၼႆၶႃႈၼႃႇ။ ဢေသႂ်ႇ ၶႃႉ ၶႄ ၼႆႉၵေႃႈ တေပဵၼ် ဢေသႂ်ႇ ၶႃႉ ၶႄ မိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မႃးတူၺ်းတၢင်းၼႆႉၼႆၶႃႈၼႃႇ။ သင်ၸိူဝ်ႉဝႃႈ မီးၼႃႉၽႅတ်ႈတၢင်းလင်ၼႆၵေႃႈ တေဢၼ်သရဢႄၼႆႉၵေႃႈ တေၶိုၼ်ႈမႃးယူႇတၢင်းၼိူဝ်သေ တေပဵၼ် ဢႄတၢင်ႇ ၵမ်းသိုဝ်ႈၼႆၶႃႈၼေႃႈ။ ၶႃႉ ဢႄတၢင်ႇ ၼႃႉၽႅတ်ႈ ၶႅၼ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉ ပီႈၼွင်ႉၶဝ်ဢဝ် ႁေႃႁိပ်ႇသႂ်ႇၼႆၵေႃႈ တေပဵၼ် ႁႅၼ် ၼႆၶႃႈၼေႃႈ။ တေပဵၼ် ႁႅၼ် ၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢဝ် ၵေႃၵႆႇၼႆႉသႂ်ႇၼႆၵေႃႈ တေပဵၼ် ၵႅၼ် ၼႆၶႃႈၼေႃႈ။ မိူၼ်ၸိူင်ႉပီႈၼွင်ႉၶဝ် တေတႅမ်ႈဝႃႈ လွၼ်ႉၵႅၼ် ၼႆၵေႃႈ သႂ်ႇဢဝ် ၵႅၼ် ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် သႂ်ႇမႆႉဢဵၵ်ႇ ဢၼ်တၢင်းၼိူဝ်ၼႆၵေႃႈ တေပဵၼ် ၵႅၼ်ႇ ၼႆ ယၵ်းၵႅၼ်ႇ ၼႆၶႃႈၼေႃႈ။ ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ယၵ်းၵႅၼ်ႇ ၼႆၶႃႈ။ ၶႃႈ ဢၼ်ၼႆႉၵေႃႈ ၵႃႉ ဢႄတၢင်ႇ ၼႃႉၽႅတ်ႈ ၵႅၼ် ၼႆလၢႆလၢႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ တီႈၼႆႈၼႆၶႃႈၼႃႇ သင်ၸိူဝ်ႉဝႃႈ ဢမ်ႇမီးတူဝ် သၢတ်ႈတူဝ်ၽႅတ်ႈတၢင်းလင်ၼႆၵေႃႈ တေပဵၼ် သရဢႄ လၢႆလၢႆ ၼႆၶႃႈ။ သင်ၸိူဝ်ႉဝႃႈ မီးတူဝ်ဢၼ်ၽႅတ်ႈတၢင်းလင်မၼ်းမႃးၸိူင်ႉၼႆၼႆၵေႃႈ တေပဵၼ် ဢၼ်ၼႆႉတေၶိုၼ်ႈပဵၼ် ဢႄတၢင်ႇ ၼႆၶႃႈၼေႃႈ။ ပွင်ႇၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈတေဢမ်ႇၵွင်ႉၵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉၼႆၶႃႈၼႃႇ ဢဝ် ငႃႉ မႃးၽႅတ်ႈၼႆၶႃႈၼေႃႈ။ ငႃႉၽႅတ်ႈၼႆၶႃႈၼေႃႈ။ ၵႃႉ ဢႄတၢင်ႇ ငႃႉၽႅတ်ႈၼႆၵေႃႈ တေပဵၼ် ၵႅင် ၼႆၶႃႈၼေႃႈ။ တေပဵၼ် ၵႅင် ၼႆၵႂႃႇၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢဝ် တႃႉၽႅတ်ႈၼႆၵေႃႈ တေပဵၼ် ၵႅတ်ႇ ၼႆၶႃႈၼေႃႈ။ တေပဵၼ် ၵႅတ်ႇ ၼႆၶႃႈ ၵႂႃႇၵမ်းလဵဝ်ၼႆၶႃႈၼေႃႈ။ ပဵၼ် ၵႅတ်ႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢဝ် ဝႃႉၽႅတ်ႈၼႆၵေႃႈ တေပဵၼ် ၵႅဝ် ၼႆၶႃႈၼေႃႈ။ ၵႅဝ် ၼႆၶႃႈၼႃႇ။ ဢေႃႈၶႃႈ ဢဝ်ဢီႈသင်ၽႅတ်ႈၵေႃႈလႆႈၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼၼ်ၼႆၶႃႈ။ ၵႃႉ ဢႄတၢင်ႇ ဝႃႉၽႅတ်ႈ ၵႅဝ် ၼႆၶႃႈၼေႃႈ။ ဝႃႉၽႅတ်ႈ မႃးယူႇတၢင်းလင်ၼႆၶႃႈၼႃႇ။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇၼၼ်ၼႆၶႃႈၼေႃႈ။ ပေႃးဝႃႈပဵၼ် မေႃးမႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဢႄသႂ်ႇ မႃႉ ၸမ်ႈၼႃႈ မႄး ၼႆၶႃႈၼေႃႈ။ ဢႄသႂ်ႇ မႃႉ ၸမ်ႈၼႃႈ မႄး ၼႆၵေႃႈ ႁဝ်းၶႃႈ ဢၼ်ၼႆႉၵေႃႈတေပဵၼ် ဢႄသႂ်ႇ ယဝ်ႉၵေႃႈ မေႃးမႃႉ ၼႆၶႃႈၼေႃႈ။ မႄး ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉတေမီး ပေႃးႁဝ်းၶႃႈတႅမ်ႈ မႅၼ်း ၼႆၶႃႈၼေႃႈ။ ဢၼ်ၼႆႉတေပဵၼ် မႅၼ်း ၼႆၼၼ်ႉ မၼ်းတေမီး ၼႃႉၽႅတ်ႈ မၼ်းမႃးတၢင်းလင်ၼႆၶႃႈၼႃႇ။ ဢၼ်ၼႆႉၵေႃႈတေမီး ၼႃႉၽႅတ်ႈ ၼႆၶႃႈၼေႃႈ။ မႃႉၼႆႉ ဢႄသႂ်ႇ မႃႉ ၸမ်ႈၼႃႈ မႄး ၼႆၼၼ်ႉ မၼ်းၵေႃႈ ပေႃးဝႃႈႁဝ်းၶႃႈမီးတူဝ်ၽႅတ်ႉတၢင်းလင်ၸိူင်ႉၼႆၶိုၼ်ႈမႃးၼႆ ဢၼ်ပဵၼ်သရႃႇဢႄတၢင်းၼႃႈၼႆႉ တေၶိုၼ်ႈမႃးယူႇတၢင်းၼိူဝ်ၼႆႉၼႆၶႃႈၼေႃႈ။ တေၶိုၼ်ႈမႃးယူႇတၢင်းၼိူဝ်မေႃးမႃႉသေ တေပဵၼ်မႃႉဢႄတၢင်ႇၼႃႉၽႅတ်ႉ ၸမ်ႈၼႃႈမႅၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီးၵႃႈၼႆႉၼိုင်ႈၼႆၶႃႈၼေႃႈ။ ဢဝ်ဝၼ်းဢိတ်းဢိတ်းၼႆၶႃႈၼေႃႈ။ ၵူဝ်ပီႈၼွင်ႉၶဝ်ၵွင်ၼႆၶႃႈၼေႃႈ။ တေ မၢင်ၵေႃႉၵေႃႈတေယၢပ်ႇၼႆၶႃႈၼေႃႈ။ ဢဝ်တွင်းဢဝ်ဝၼ်းဢိတ်းဢိတ်းၼႆႉ တေလီၵႂႃႇသေ ဢဝ်သႂ်ႇၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈတေမီးၶလိပ်ႉဢၼ်ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈၶႃႈမီးၶၢဝ်းယၢမ်းတၼ်းၼႆၵေႃႈ တေဢဝ်မႃးၶိုၼ်ႈႁႂ်ႈပီႈၼွင်ႉၶဝ်တႃႇသေႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ ဢမ်ႇပွင်ႇၸႂ်တီႈလႂ်ၼႆၵေႃႈ ထၢမ်မႃးလႆႈၼႆၶႃႈၼေႃႈ။ ၶႃႈႁဝ်းၵေႃႈ ပေႃးတၼ်းၼႆၵေႃႈ တေတွပ်ႇပၼ်ၼႆၶႃႈၼေႃႈ။ ၶႂ်ႈလၢတ်ႈၼႄၸိူင်ႉႁိုဝ် မီးတၢင်းႁၼ်ထိုင်ၸိူင်ႉႁိုဝ် ၼိူဝ်ၶလိပ်ႉဝီႇတီႇဢူဝ်ႇၶွင်ၶႃႈႁဝ်းၼႆႉၼႆၵေႃႈ တႅမ်ႈၶွမ်းမႅၼ်ႉတၢင်းတႂ်ႈၼႆႉလႆႈၼႆ။